မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၵူႈၸဝ်ႈၶႃႈ မႂ်ႇသုင်ၶႃႈ။ မႃး ထွမ်ႇလႆႈသဵင်ၵမ်း ၸင်ႇလႆႈငိၼ်းသဵင်လီ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၵူႈၸဝ်ႈၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေမႃးတူၺ်းပၼ်မၢႆၽူင်း ၽႂ်လႂ်ၶႂ်ႈတူၺ်းမၢႆၽူင်းၵေႃႈ ထၢမ်ၶဝ်ႈမႃးၶႃႈ။ မိူဝ်ႈဝႃး ၶႃႈၵေႃႈလၢတ်ႈလွင်ႈငႃးလမ် ၵေႃႈမီးပီႈၼွင်ႉထၢမ်ၶဝ်ႈမႃးမၢႆၽူင်း ၶႃႈဢမ်ႇလႆႈလၢတ်ႈတေႃႇ ၶႃႈဢမ်ႇလႆႈတွပ်ႇ ၶႃႈဢမ်ႇလႆႈတွပ်ႇပၼ်ၶဝ် ၵေႃႈမိူဝ်ႈၼႆႉ ၶႃႈၶိုၼ်းမႃးတွပ်ႇပၼ်။ ၵေႃႉလႂ်ၸဝ်ႈလႂ် ၶႂ်ႈထၢမ်တူၺ်း မၢႆၽူင်းၸွင်ႇလီ မၢႆၽူင်းၸွင်ႇမီးငိုၼ်း မၢႆၽူင်းၸွင်ႇမီးငိုၼ်း မၢႆၽူင်းၸွင်ႇလွတ်ႈၽေးၼႃႇ။ ยืนดีๆ นะ ห้ามโดดลงนะ นั่งยาวนะ ไปเถอะ เขากำลังแพ็คหนังสือกันอยู่ เยอะมาก เยอะมากเลย ยังไม่ได้ส่ง ส่งไม่ทันหรือเปล่า เออ ดี ดีมากๆ เลย ให้เขาได้ ลืมกันซะละ ให้เขาได้ส่งเยอะๆ ขอบคุณครับ กำลังแพ็คนะ ร้านเขาเปิดแล้ว อ๋อ บ่มแพ็คอยู่ในบ้านหรือเปล่า ได้ส่งเยอะๆ เราก็จะได้ขายเยอะๆ เรไรนี่เงียบกริบอะ ได้แค่ข้าวซอยอะเรไร องค์อาจารย์ ห้ามโดดขึ้นโดดลง ฝุ่นมันเยอะอะ မၼ်းလႆႈတူၺ်းမၢႆၽူင်းၶႃႈ။ မႃးယဝ်ႉၶႃႈၼေႃႈ။ 094 094 288 66883 ၶႅမ်ႉၵႄႈၶႃႈၼႃႈ။ 428 428 ၼႆႉ မီးငိုၼ်းၼမ်။ 428 ၼႆႉ ၵႆႉတိူဝ်ႉထီႇ ၵႆႉတိူဝ်ႉထီႇ ၵႆႉပွၵ်ႈထီႇၼႃႈ 428 ၵေႃႈၼႆႉမီး 094 428 866 883 လႆႈဝႃႈလီတႄႉတႄႉၼႃႈ လီတႄႉတႄႉ။ ၵူၺ်းၵႃႈ ပေႃးဝႃႈဢဝ် 3 ဝႆႉတၢင်းပၢႆမၼ်းၼႆႉ လူဝ်ႇလႆႈၸႂ်ယဵၼ် ၸႂ်ယၢဝ်း လူဝ်ႇလႆႈမီးသတိ သမႃႇထိ မီးသတိတႃႇသေႇၼႃႈ။ ပေႃးၽႂ်ဢဝ် 3 ဝႆႉတၢင်းပၢႆ 3 ၼႆႉ သူပ်းဝႆး ၸႂ်ဝႆး ဢၼ်ၼႆႉလႆႈသတိ။ 096 849 68451 ဢၼ်ၼႆႉၶႅမ်ႉဢႃႈ။ ၵူၼ်းဢၼ်မီး 451 541 145 ၼႆႉ ၵူၼ်းၸိူဝ်းၼႆႉ ၶဝ်ပဵၼ်သထေး ယွၼ်ႉဝႃႈၶဝ်လၵ်းလႅမ်၊ ပဵၼ်သထေး ပဵၼ်ၵူၼ်းမီး ယွၼ်ႉတၢင်းလၵ်းလႅမ်ၶဝ်။ ၵူၼ်းဢၼ်မီးတူဝ်ၼပ်ႉ 451 541 145 541 514 415 ၵူၼ်းဢၼ်မီးတူဝ်ၼပ်ႉၸိူဝ်းၼႆႉၼႆႉၼႃႈ ၶဝ်ပဵၼ်ၵူၼ်းမၢၵ်ႈၵူၼ်းမီး ၶဝ်ပဵၼ်သထေး ယွၼ်ႉဝႃႈၶဝ်လၵ်းလႅမ်ၼႃႈ၊ ၶဝ်ပဵၼ်သထေး ယွၼ်ႉတၢင်းလၵ်းလႅမ်ၶဝ် တၢင်းလၵ်းတၢင်းလႅတ်းၶဝ်ၼၼ်ႉလႄႈ ၶဝ်ပဵၼ်သထေး။ ယွၼ်ႉပိူဝ်ႈၶဝ်လၵ်းၶဝ်လႅတ်း ယွၼ်ႉပိူဝ်ႈၶဝ်မီးပိၺ်ႇၺႃႇ ယွၼ်ႉပိူဝ်ႈၶဝ်လၵ်းလႅမ် ယွၼ်ႉပိူဝ်ႈၶဝ်မီးသတိပိၺ်ႇၺႃႇလႄႈ ၶဝ်ပဵၼ်သထေး။ မၢၵ်ႈမီးပဵၼ်သထေး ၵွပ်ႈယွၼ်ႉတၢင်းလၵ်းလႅမ်ၶဝ်ၼႆဝႃႈ။ ပေႃးၽႂ်မီးတူဝ်ၼပ်ႉ 541 541 145 ၼႃႈ၊ ပေႃးၽႂ်မီးၸိူင်ႉၼႆ ၵူၼ်းၸိူဝ်းၼႆႉၼႆႉ လုၵ်ႈဢွၼ်ႇၵေႃႈၵျိူၵ်ႈ ၵူၼ်းလူင်ၵေႃႈၵျိူၵ်ႈ ၵူၼ်းထဝ်ႈၵေႃႈၵျိူၵ်ႈၶႃႈ။ တူဝ်ၼပ်ႉၸိူဝ်းၼႆႉၼႃႈ ပေႃးဝႃႈမၼ်းပဵၼ်ၵူၼ်းမီးပိၺ်ႇၺႃႇ ၵူၼ်းမီးတၢင်းႁူႉ ၵူၼ်းလၵ်း ႁူႉတီႈသုင်တီႈတႅမ်ႇ ႁူႉတီႈလၢတ်ႈ တီႈလႂ်လူဝ်ႇလၢတ်ႈ တီႈလႂ်ဢမ်ႇလူဝ်ႇလၢတ်ႈ ၶဝ်ႁူႉ။ မိူဝ်ႈလႂ်လူဝ်ႇလၢတ်ႈ မိူဝ်ႈလႂ်ဢမ်ႇလူဝ်ႇလၢတ်ႈၵေႃႈ ၶဝ်ႁူႉ။ လူဝ်ႇလၢတ်ႈၸိူင်ႉႁိုဝ်ၵေႃႈ ၶဝ်ႁူႉ။ လီလၢတ်ႈ ဢမ်ႇလီလၢတ်ႈ ၵိုင်ႇလီလၢတ်ႈ ဢမ်ႇၵိုင်ႇလီလၢတ်ႈ ၶဝ်ၵေႃႈႁူႉ။ ၼႃႇ ၵူၼ်းဢၼ်မီးတူဝ်ၼပ်ႉ 541 451 1455 ၵုၼ်းႁူၵ်းတူဝ်ၼၼ်ႉၼႃႇ ၵုၼ်းႁူၵ်း ၵုၼ်းႁူၵ်းဢႃႇ 541 145 ၵုၼ်းႁူၵ်းဢႃႇ ၵုၼ်းႁႄႉၶႃႈ ၵုၼ်းဢႃႇ ႁႂ်ႈလႆႈႁူၵ်းတူဝ် ဢဝ်ဢၼ်လႂ်မႃးဢၼ်တၢင်း ဢဝ်ဢၼ်လႂ်မႃးဢၼ်လိုၼ်း မိူၼ်ၵၼ်ၶႃႈ။ ဢထိပ်ႉပႄႇမၼ်းမိူၼ်ၵၼ်။ ပေႃးၽႂ်ၶႂ်ႈပဵၼ်ၵူၼ်းလၵ်း ၵူၼ်းလႅတ်း ၵူၼ်းမီးပိင်ႇၺႃႇ မၢၵ်ႈမီးယွၼ်ႉတၢင်းလၵ်းလႅမ် ပေႃးၼႆ ၸႂ်ႉတူဝ်ၼပ်ႉၸိူင်ႉၼႆၶႃႈ ၼႃႇ။ မႂ်ႇသုင်ၶႃႈ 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 မႃးၼမ်ၼမ် မႃးၼမ်ၼမ် မႃးၼမ်ၼမ်ၶႃႈ။ 09929688842 ဢၼ်ၼႆႉလီ။ 0656382251 ဢၼ်ၼႆႉလီ။ 0969738722 ဢၼ်ၼႆႉႁႃမႂ်ႇၶႃႈ။ 0628340177 ဢၼ်ၼႆႉႁႃမႂ်ႇၶႃႈ။ 09266626615 ဢၼ်ၼႆႉလီ။ 0827859465 ၸႂ်ႈလႄႈၶႃႈ။ 0628340177 ႁႃမႂ်ႇၶႃႈ။ 09665454756 ၸႂ်ႈလႄႈၶႃႈ။ 06382332482 428 ဢၼ်ၼႆႉၶႅမ်ႉဢႃႈ။ 0993864235 ၸႂ်ႈလႄႈၶႃႈ။ 0617282964 ဢၼ်ၼႆႉမီးငိုၼ်း 727 72 ၼႆႉၽၢၼ်ငိုၼ်း။ 0623840177 ဢၼ်ၼႆႉႁႃမႂ်ႇၼႃႇ ဢမ်ႇလီ ဢမ်ႇလီသေဢိတ်းၶႃႈ ဢမ်ႇလီ ဢမ်ႇလီ။ မွင်းပႂ်ႉၵေႃႈႁၵ်ႉၵိုမ်း လိုမ်းပႅတ်ႈၵူၼ်းၸႂ်ၼမ်ၼႃႇ။ မၢႆၽူၼ်းဢမ်ႇလီၵူၺ်း ဢမ်ႇလီသေဢိတ်းၶႃႈ။ ဢဝ်ပႅတ်ႈထႅဝ် ႁႃမႂ်ႇၼႃႇ။ 09868343221 ႁႃမႂ်ႇၶႃႈ။ 092250026191 ႁႃမႂ်ႇၶႃႈ။ 0619419736 ႁႃမႂ်ႇၶႃႈ။ 09429795496 ၸႂ်ႈလႄႈၶႃႈ။ 09225029691 ႁႃမႂ်ႇၶႃႈ။ 0824871969 ႁႃ ၸႂ်ႈလႄႈၶႃႈ။ 09677379099 ႁႃမႂ်ႇၶႃႈ။ 0947121681 ႁႃမႂ်ႇၶႃႈ။ 09898889789 ဢၼ်ၼႆႉလီဢႃႈ ၸႂ်ႈလႄႈၶႃႈ။ 0944374581။ ႁႃမႂ်ႇၶႃႈ။ 0824647782 ၸႂ်ႈလႄႈၶႃႈ။ 09258144 928 ႁႃမႂ်ႇၶႃႈ။ 0922502691 ႁႃမႂ်ႇၶႃႈ။ 092997852 ၸႂ်ႈလႄႈၶႃႈ။ 0994629976 ႁႃမႂ်ႇၶႃႈ။ 0623600649 ႁႃမႂ်ႇၶႃႈ။ 0823419263 ၸႂ်ႈလႄႈၶႃႈ။ 09967577878 ႁႃမႂ်ႇၶႃႈ။ 0948292159 ႁႃမႂ်ႇၶႃႈ။ 0948287088 ႁႃမႂ်ႇၶႃႈ။ 0986834321 ႁႃမႂ်ႇၶႃႈ။ 0988 949 1378 ႁႃမႂ်ႇၶႃႈ။ 0959785237 ႁႃမႂ်ႇၶႃႈ။ 0626300649 ႁႃမႂ်ႇၶႃႈ။ 0947868891 ၸႂ်ႈလႄႈၶႃႈ။ 098 414 8788798 ၼႆႉၼေႃႈ။ ၸႂ်ႈလႄႈၶႃႈ။ 0944374581 ႁႃမႂ်ႇၶႃႈ။ 0660464723 ႁႃမႂ်ႇၶႃႈ။ 09885767767 ႁႃမႂ်ႇၶႃႈ။ 0807694157 ႁႃမႂ်ႇၶႃႈ။ 0906727313 ႁႃမႂ်ႇၶႃႈ။ 063909606649 ႁႃမႂ်ႇၶႃႈ။ 0946938274 ႁႃမႂ်ႇၶႃႈ။ 0634918488 ႁႃမႂ်ႇၶႃႈ။ 0946159116 ဢၼ်ၼႆႉၸႂ်ႈလႄႈၶႃႈ။ 0943750085 ႁႃမႂ်ႇၶႃႈ။ 098832847413 ႁႃမႂ်ႇၶႃႈ။ 0619721938 ႁႃမႂ်ႇၶႃႈ။ 0984148798 ဢၼ်ၼႆႉထၢမ်သွင်ၵမ်းဢႃႈ။ ၸႂ်ႈလႄႈၶႃႈ။ 099499586 ၸႂ်ႈလႄႈၶႃႈ။ 0958433946 ၸႂ်ႈလႄႈၶႃႈ။ 0955747915 ၸႂ်ႈလႄႈၶႃႈ။ 0991683917 ၸႂ်ႈလႄႈၶႃႈ။ 094544412728 ႁႃမႂ်ႇၶႃႈ။ 0993341450 ႁႃမႂ်ႇၶႃႈ။ 0894314217 ႁႃမႂ်ႇၶႃႈ။ 0993595386 ၸႂ်ႈလႄႈၶႃႈ။ 0823753852 ႁႃမႂ်ႇၶႃႈ။ ပေႃးမၼ်းမီး 37 67 ႁႃမႂ်ႇတိၵ်းတိၵ်းဢႃႈၼႃႈ။ ပေႃးၽႂ်မီး 12 13 18 ႁႃမႂ်ႇၶႃႈ။ ပေႃးၽႂ်မီး 27 37 67 ၵေႃႈႁႃမႂ်ႇၼႃႈ။ ဢၼ်တီႈ ယႃႇပေၸႂ်ႉၼႆႉ 12 12 13 18 ယႃႇပေၸႂ်ႉၼႃႈ။ တႅမ်ႈဝႆႉၼႃႈ 12 ဢၼ်ၼႆႉပိူၼ်ႈႁၵ်ႉ၊ 13 မၼ်းမီးလၢပ်ႈ၊ 12 13 18 ၼႃႈ၊ ယဝ်ႉၵေႃႈ 27 37 67 ယႃႇပေၸႂ်ႉ။ ယႃႇပေၸႂ်ႉလႃးလႃး။ 096 869 67 575 ႁႃမႂ်ႇၶႃႈ။ 096 644 85 450 ႁႃမႂ်ႇၶႃႈ။ 092 808 2221 ႁႃမႂ်ႇၶႃႈ။ 064 1837 466 ႁႃမႂ်ႇၶႃႈ။ 094 932 3435 ၸႂ်ႈလႄႈၶႃႈ။ 099 196 6053 ႁႃမႂ်ႇၶႃႈ။ 095 579 113 ႁႃမႂ်ႇၶႃႈ။ 094 693 2946 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ ဢၼ်ၼႆႉၸႂ်ႉလႄႈၼႃႇ လီယဝ်ႉ လီယဝ်ႉ လီတႄႉတႄႉ။ 061 947 5263 ဢၼ်ၼႆႉၵေႃႈလီဢႃႈ လီတႄႉတႄႉၶႃႈ။ 094 490 438 818 ဢၼ်ၼႆႉႁႃမႂ်ႇၶႃႈ။ တူဝ်ၼပ်ႉၼႆႉ ပေႃးၵႂႃႇသိုဝ်ႉၼႆႉ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း၊ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၼႃႇ။ ပေႃးဝႃႈသုၼ်ၼႆႉ ပေႃးမၼ်းမီးၼမ်ၼႃႇ ပဵၼ်ယေႃးၵႃႇ၊ ပေႃးသုၼ်မၼ်းမီးၼမ် ပဵၼ်ယေႃးၵႃႇၼမ်၊ ယဝ်ႉၵေႃႈ ငိုၼ်းႁူဝ်ႈ ငိုၼ်းႁူဝ်ႈ ယဝ်ႉၵေႃႈ ပေႃးၵႂႃႇသိုဝ်ႉမၢႆၽူင်းၼႆႉ 12 13 18 ၼႃႇ၊ ပေႃးမၼ်းမီး ယႃႇပေသိုဝ်ႉၼႃႇ။ ႁႄႇလူဝ်ႇ ၼွင်ႉလိုမ်းလၢတ်ႈဝႃႈ ပိူၼ်ႈတေပၼ်ဢသင်ၵေႃႈ ၶွင်ယဵမ်ႈ ဢိူင်ႇၼိူဝ်ဝႃႈ တိင်ႇပဵၼ်ၶူဝ်းလီၼၼ်ႉ ၽူႈၶဝ်တေပၼ်ၶွင်ယဵမ်ႈၼႆဝႃႈ။ ဢိူဝ်ႈ ၵႂႃႇၶိုၼ်းပိူၼ်ႈပၼ်ဢဝ်ယဝ်ႉ။ ပေႃးၵႂႃႇၶိုၼ်း ၼွင်ႉထၢမ် ၼွင်ႉပၼ်ယဝ်ႉ ၼွင်ႉဝႃႈ တွၼ်ႈပၢႆ 2 ပၼ်ၵေႃႈ ၼွင်ႉၶဝ်ႈၵႂႃႇထႅင်ႈၵမ်းၵေႃႈလႆႈယူႇၼႆ ၼွင်ႉဝႃႈၼၼ်ၵေႃႈ။ ဢဝ်သင်ၵေႃႈ ၶွင်ယဵမ်ႈ ၶွင်မိူၼ်ၸိူင်ႉယဵမ်ႈၵူၼ်းၶႆႈႁႃႉၼႆႉ ပဵၼ်ၶွင်တီႈပိူၼ်ႈပၼ်ၼၵ်ႉႁဵၼ်းတီႈတိတ်းၶူဝ်ႇဝိတ်ႉၼၼ်ႉၼႃႇ။ မိူၼ်ၸိူင်ႉၶွင်ဢသင်ၵေႃႈလႄႈ ၼူမ်းဝႃႈဢသင်ဝႃႈ တီႈပိူၼ်ႈတေပၼ်ၼူမ်း ႁိုဝ်ဝႃႈ ၶွင်ၶျၢမ်းရူၺ်းဢႃႉ။ ႁႂ်ႈၶဝ်မႃးၽၢၵ်ႇဝႆႉတီႈဢၼ်ဢသင်ၵေႃႈ ၶဵၵ်ႉၵၢၼ်ငိုၼ်းၼၼ်ႉၼႃႇ မိူဝ်ႈၵႆႈၵႂႃႇၵၼ်ၼၼ်ႉၼႆႉၼၼ်ႉ။ ဢေႃႈ ဢၼ်ဝႃႈၶူးၶဝ်တေမႃးပၼ် ၶူးၵေႃႉၼႆႉ ၶူးႁွင်ႈဢိူင်ႇၼိူဝ်ၼႆႉၵေႃႈ တေလႃႇဢွၵ်ႇၸၢၵ်ႇႁူင်းႁဵၼ်းၼေႃႈ မၼ်းတေၵႂႃႇႁဵတ်းၵၢၼ်ၵၼ်လႄႈ ဝႃႈဢၢတ်ႇၸႃႇၶႂ်ႈဢုပ်ႇၸွမ်းၵေႃႈ လုင်းၼႆႉ တၼ်းပေႃးပၢႆ 2 ၼွင်ႉလၢတ်ႈ ၶူးဝႃႈပၢႆ 2 ၵႆႈၶဝ်ႈၵႂႃႇ ၼႆၼႃႇ။ ၶႃႈ ၶႃႈ ဢေႃႈ မိူဝ်ႈၵႆႈ ပေႃးလုင်းၵႂႃႇ ၼွင်ႉၵေႃႈလိုမ်းလၢတ်ႈ ၶူးၵေႃႈဝႃႈ ၶဝ်ႈမႃးမိူဝ်ႈဢၼ် ပႆႇလႆႈပၼ်ထႅင်ႈမဵဝ်းႁႂ်ႈၼႆႉ မီးထႅင်ႈမဵဝ်းႁႂ်ႈၼႆႉဝႃႈ။ ဢေႃႈ ၵေႃႈႁပ်ႉတီႈၵၢၼ်ငိုၼ်းၼႆႉ ပိူၼ်ႈမီးၸိုဝ်ႈဝႆႉၶႃႈ ဝႃႈပဵၼ်ၵွၼ်ႈၵေႃႈ။ 065 738 4919 ဢၼ်ၼႆႉမီး 73 ၶႃႈ ႁႃမႂ်ႇၼႃႇ။ 065 902 6839 ဢၼ်ၼႆႉမၼ်းမီး 0 ၼႂ်းၵၢင်ၼႃႇ ႁႃမႂ်ႇၼႃႇ။ 092 567 0101 05 ဢၼ်ၼႆႉ 0 ၼမ်ၼႃႇၼႃႇ။ ယဝ်ႉၵေႃႈမီး 67 ၼႃႇ ႁႃမႂ်ႇၼႃႇ။ ယဝ်ႉၵေႃႈ 065 546 8316 ဢၼ်ၼႆႉမၼ်းမီး 13 ၼႃႇ ႁႃမႂ်ႇၶႃႈ။ 099 478 5886 ဢၼ်ၼႆႉလီဢေႃႈ။ 094 254 7764 ဢၼ်ၼႆႉႁႃမႂ်ႇၶႃႈၼႃႇ။ 094 547 764 ဢၼ်ၼႆႉမီး 76 ပေႃးမီး 76 ၼႆႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ 083-424-9633 ဢၼ်ၼႆႉၸႂ်ႈလႄႈၶႃႈ။ 063-875-0692 ဢၼ်ၼႆႉ သုၼ်မီးၼႂ်းၵၢင်ႁႃမႂ်ႇၼႃႇ။ 095-856-9253 ဢၼ်ၼႆႉလီဢႃႈ။ 099-2928-258 ဢၼ်ၼႆႉလီဢႃႈ ၸႂ်ႈလႄႈၶႃႈ။ 093-262-8662 ဢၼ်ၼႆႉၸႂ်ႈလႄႈၶႃႈ လီယဝ်ႉၶႃႈ လီယဝ်ႉၶႃႈ။ 098-753-0181 ဢၼ်ၼႆႉႁႃမႂ်ႇၼႃႇ။ 097-777-4638 ၼႃႇ ၸႂ်ႈလႄႈဝႃႈ ၼႃႇ ၸႂ်ႈလႄႈ ပေႃးဝႃႈ ႁႄႇလူဝ်ႇၶႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ။ ဢေႃႈ ပေႃႈသြႃႇတိုၵ်ႉထၢႆႇထွတ်ႈသူတ်းဢိူဝ်ႈ။ ဢေႃႈ ၶႃႈ ဢေႃႈၶႃႈ။ ၶႃႈ ပေႃးၶႃႈတင်း ၶႂ်ႈထူဝ်းႁႃပေႃႈသြႃႇထႅင်ႈ။ ၵမ်းထူဝ်းၶိုၼ်းၼႆႉၼႃႇ။ ထၢႆႇထႅင်ႈၵမ်းၵႃႈ တမ်းထႅင်ႈ 30 ၼႃးထီးၵေႃႈယဝ်ႉၵႃႈ။ ဢေႃႈ ၶႃႈ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ။ ပေႃးဝႃႈမီးၸဵတ်းၼမ်ၵေႃႈ ပဵၼ်ၵူၼ်းၵႆႉ။ ၸဵတ်းၼႆႉၼႃႇ ပိူၼ်ႈဝႃႈပဵၼ်ၵူၼ်းဝူၼ်ႉၼမ် ပဵၼ်ၵူၼ်းၸဵၼ်းၸႃးၼမ် ယဝ်ႉၵေႃႈပဵၼ်ၵူၼ်းႁဵတ်းၵၢၼ်ၵႆႉ။ ပေႃးမိူၼ်ၼင်ႇမီး 71 ၼႆႉၼႃႇ ၵူၼ်းမီး 71 17 ၼႆႉ ပေႃးၶဝ်ႁဵတ်းၵၢၼ်ၼႆႉ ႁဵတ်းၶႅမ်ႉထူၼ်ႈဢႃႈ ၵႂၢမ်းယဝ်ႉဢမ်ႇၸူး ၵႂၢမ်းလႆႈဢမ်ႇၸူး ၵႂၢမ်းပဵၼ်ဢမ်ႇၸူး ၼႃႇ ၵူၼ်းဢၼ်မီး 71 17 ၼႆႉ ဢၼ်ၼႆႉတႄႉ မၼ်းပဵၼ် ၸဵတ်းလၢႆလၢႆၵူၺ်းၼႃႇၼေႃႈ ၸဵတ်းလၢႆလၢႆၵူၺ်း ၸႂ်ႉလႆႈယူႇၶႃႈၼႃႇ။ ပေႃးပဵၼ်ၵူၼ်းၼုမ်ႇၼႆႉ ၸႂ်ႉလႆႈၶႃႈ။ ၵူၼ်းၼုမ်ႇၼႆႉ ၼိုင်ႈၵႆႉၼိုင်ႈမီး ၼိုင်ႈၵႆႉၼိုင်ႈမီးဢႃႈ။ ပေႃးၼိုင်ႈၵႆႉၼိုင်ႈမီးၶႃႈ ၵူၼ်းၼုမ်ႇၼႆႉ ပေႃးၼိုင်ႈၶၢၼ်ႉၵေႃႈ ၼိုင်ႈၽၢၼ်ၼႃႇ ၵူၼ်းၼုမ်ႇၼႃႇ။ ပေႃးၵူၼ်းၼုမ်ႇၼႆႉ ၸႂ်ႉလႆႈ ၸဵတ်းၼႆႉၼႃႇ။ တႄႇဝႃႈ ၵူၼ်းထဝ်ႈၼႆႉ ယႃႇပေပၼ်ၸႂ်ႉ။ ၵူၼ်းထဝ်ႈၼႆႉ ၶဝ်တေဝူၼ်ႉတႃႇ တင်းဝၼ်းတင်းၶိုၼ်းၼေႃႈ ၵမ်းၶဝ်ဢမ်ႇလပ်းဢမ်ႇၼွၼ်းၼေႃႈ။ ၶဝ်တေဝူၼ်ႉၼႆႉ ႁဵတ်းၵၢၼ်တင်းဝၼ်းတင်းၶိုၼ်းၼေႃႈ ၶဝ်ဢမ်ႇလပ်းဢမ်ႇၼွၼ်းၼေႃႈ ၵမ်းၼႃႇ။ ၵူၼ်းၼႆႉ ပေႃးဢမ်ႇလပ်းဢမ်ႇၼွၼ်းၵေႃႈ ဢမ်ႇလႆႈၵူၺ်း။ ႁႄႇလူဝ်ႇ။ မူင်းၼႆႉ ပေႃးလုင်းထူဝ်းလၢတ်ႈၼွင်ႉၼႃႇ ၼွင်ႉတေလႆႈထူဝ်းလၢတ်ႈၵူႈ ထိုင်ယဝ်ႉၼႆၼႃႇ။ ဢဝ် ပေႃး 2 မူင်းႁႃႉ။ ဢေႃႈ ပေႃးလုင်းၵႂႃႇ 2 မူင်းၼႆႉ ပေႃးလုင်းတေၵႂႃႇမိူဝ်ႈလဵဝ်ႁႃႉ တေၵႂႃႇ မိူဝ်ႈလဵဝ်ၼႆႉ ထၢႆႇထွတ်ႈသူတ်းၼႃႇ တိုၵ်ႉထၢႆႇထွတ်ႈသူတ်းဢိူဝ်ႈ။ ဢေႃႈ ၵႂႃႇ 2 မူင်းၵေႃႈလႆႈ။ ပေႃးလုင်းၵႂႃႇၼႆႉ ပႆထူဝ်းလၢတ်ႈၶႃႈဝႃႈ ၵႂႃႇထိုင်ယဝ်ႉၼႆၼႃႇၶႃႈ။ တေထူဝ်းလၢတ်ႈပၼ်ၶုင်းလူင်းမႃးႁႃ။ ဢေႃႈ ၶႃႈ။ ၵူၼ်းထဝ်ႈၼႆႉ ဢမ်ႇလူဝ်ႇမီးတူဝ်ၸဵတ်းၵူၺ်း။ ၵူၼ်းထဝ်ႈၼႆႉ ဢမ်ႇလူဝ်ႇမီးတူဝ်ၸဵတ်း။ ပေႃးဝႃႈၸဵတ်းၼႆႉ ႁဵတ်းၵၢၼ်တင်းဝၼ်းတင်းၶိုၼ်း ဢမ်ႇလိုဝ်ႈဢမ်ႇၵိုတ်း ဢမ်ႇလိုဝ်ႈဢမ်ႇသဝ်း ႁဵတ်းယူႇ ဢမ်ႇလပ်းဢမ်ႇၼွၼ်းၼေႃႈ။ ၵမ်းတေတိူဝ်ႉၶိူၵ်ႈ ပၢႆးယူႇလီၶဝ်ၼႃႇ။ ပေႃးပဵၼ်ၵူၼ်းထဝ်ႈၼႆႉ ယႃႇပေပၼ်ၸဵတ်း၊ တူဝ်ၸဵတ်းၼႆႉ ယႃႇပေပၼ်ၵူၼ်းထဝ်ႈ။ တူဝ်ၸဵတ်းၼႆႉ ပၼ်ၵူၼ်းၼုမ်ႇၵူၺ်း။ ၵူၼ်းၼုမ်ႇၼႆႉ ၼိုင်ႈမီးၵေႃႈၼိုင်ႈၵႆႉ၊ ၼိုင်ႈၵႆႉၵေႃႈၼိုင်ႈမီး ၼႃႇ။ ပေႃးၼိုင်ႈၶၢၼ်ႉၵေႃႈၼိုင်ႈၽၢၼ်၊ ၼိုင်ႈၽၢၼ်ၵေႃႈၼိုင်ႈၶၢၼ်ႉ ၵူၼ်းၼုမ်ႇၼႃႇ။ တႄႇဝႃႈ ၵူၼ်းထဝ်ႈၼႆႉတႄႉ ပၼ်တူဝ်ၸဵတ်းၼၼ်ႉလႄႈ ၵမ်ႈၽွင်ႈၵႆႉၼႃႇၼႆႉ ၼႆႉတေဢမ်ႇၼွၼ်း ဢမ်ႇလိုဝ်ႈ ႁဵတ်းၵၢၼ်တိၵ်းတိၵ်း ႁဵတ်းၵေႃႈတေယူႇဢမ်ႇလီ။ ၸိူင်ႉၼၼ်ၼႃႇ ၵူၼ်းထဝ်ႈၼႆႉ ယႃႇပေပၼ်တူဝ်ၸဵတ်းၼႃႇ။ ပေႃးမီးတူဝ်ၸဵတ်း ယႃႇပေပၼ်ၵူၼ်းထဝ်ႈ။ 082-028-8963 ဢၼ်ၼႆႉ ႁႃမႂ်ႇၼႃႇ။ ပေႃးဝႃႈ ၼႂ်းၵၢင်မီးသုၼ် 098- 35568 ဢၼ်ၼႆႉလီဢႃႈ ၸႂ်ႉလႆႈၶႃႈ။ 0958433946 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ ဢဝ်ၸေႈသႃႇသၢမ်မၢႆၶႃႈ။ မီးၸၼ်ႉၼႃႇၵူၺ်းဢေႃႈ တွင်းပိူၼ်ႈတေဢဝ်ႁိုဝ်။ ၸၼ်ႉၼႃႇၵၼ်ၼႃႇ။ ဢိူဝ်ႈ ၵၢင်တေပဵင်းၵၼ်ၼႃႇ တေဝၢင်းၼႃႇ။ ဢေႃႈ ဢဝ်ႁႃႉ။ ဢဝ်ၸေႈသႃႇသၢမ်ဝႂ် မီးၼိုင်ႈၵွင်ႇၼႆႉ ၼိုင်ႈဝႂ် 30 ဝၢတ်ႇ။ 08231441997 ဢၼ်ၼႆႉမၼ်းမီး 31 ၼႃႇ ႁႃမႂ်ႇၼႃႇ။ 0992189055 ဢၼ်ၼႆႉႁႃမႂ်ႇၼႃႇ မီး 21။ 0946875737 ဢၼ်ၼႆႉမီး 37 ၼႃႇ ႁႃမႂ်ႇၶႃႈ။ ၸူမ်းၼမ်ၼမ်ၶႃႈ သြႃႇ။ ဢေႃႈၶႃႈ ၸူမ်းၼမ်ၼမ်ၶႃႈ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ။ 09953478546 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 0985435568 ဢၼ်ၼႆႉၵေႃႈလီဢႃႈ လီတႄႉတႄႉၶႃႈ။ 0628783963 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 0805099120 ဢၼ်ၼႆႉႁႃမႂ်ႇၼႃႇ ႁႃမႂ်ႇ။ 0636798954 ႁႃမႂ်ႇၼႃႇ။ 0627807236 ဢၼ်ၼႆႉႁႃမႂ်ႇၼႃႇ။ 0615793708 ဢၼ်ၼႆႉႁႃမႂ်ႇၶႃႈ။ 0925755491 ဢၼ်ၼႆႉလီဢႃႈ ၸႂ်ႉလႆႈၶႃႈ။ 0633256984 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 09698682446 ဢၼ်ၼႆႉၵေႃႈလီဢႃႈ လီတႄႉတႄႉၶႃႈ။ 0622697562 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ လီတႄႉတႄႉၶႃႈၼႃႇ လီတႄႉတႄႉ။ 0942547764 ဢၼ်ၼႆႉမီး 76 ၼႃႇ 76 ၼႆႉပႆႇၸႂ်ႉ 76 ၼႆႉပႆႇၸႂ်ႉလႃႈ ဢဝ်ပႅတ်ႈႁႂ်ႈ။ 76 67 ၼႆႉပႆႇၸႂ်ႉလႃႈလႃႈ ဢဝ်ပႅတ်ႈႁႂ်ႈ။ 0992679637 ဢၼ်ၼႆႉႁႃမႂ်ႇ။ 0978934587 ၼႆႉၼေႃႈ ဢၼ်ၼႆႉၸႂ်ႉလႆႈၶႃႈ။ မီးၼိူဝ်တိုၵ်းၼႆႉၼေႃႈ မီးဢိူဝ်ႈ မီးဢိူဝ်ႈ မိူဝ်ႈဝႃးတင်းၶိုၼ်းမိူဝ်းႁၼ်ၼေႃႈ။ ၵမ်းၶႃႈၼႃႈ ယွၼ်းၼႃႈၶၢင်ႈၵမ်း။ ၵၼ်ႇတေႃးၶႃႈၼႃႈ။ 0925344073 ဢၼ်ၼႆႉႁႃမႂ်ႇၶႃႈ မီး 73။ 0622697562 ဢၼ်ၼႆႉလီဢႃႈ။ 0994785886 ဢၼ်ၼႆႉလီဢႃႈ။ 0990840174 ဢၼ်ၼႆႉႁႃမႂ်ႇၶႃႈ။ 0858145658 ဢၼ်ၼႆႉႁႃမႂ်ႇၶႃႈ မၼ်းမီး 81 81 18 ၼႆႉႁႃမႂ်ႇ။ 10 ဝၢတ်ႇ။ 0626851338 ႁႃႈမႂ်ႇၶႃႈ။ မၼ်းမီး 13 ၶႃႈ။ 0633697382 ႁႃႈမႂ်ႇၶႃႈ မီး 73 ၶႃႈ။ 0936325738 မၼ်းမီး 73 ၶႃႈ ႁႃႈမႂ်ႇၶႃႈ ႁႃႈမႂ်ႇ။ 0948788386 ဢၼ်ၼႆႉလီဢႃႈ လီတႄႉတႄႉၶႃႈၼႆႉ လီတႄႉတႄႉၶႃႈ။ 0978934585 3 ၸႂ်ႈလႄႈၶႃႈ။ 0843511226 ႁႃႈမႂ်ႇၶႃႈ။ 0619250785 ႁႃႈမႂ်ႇၶႃႈ။ 0992291443 ၸႂ်ႈလႄႈၶႃႈ။ 0950852552 ႁႃႈမႂ်ႇၶႃႈ။ 098474551 ၸႂ်ႈလႄႈၶႃႈ။ 098427929 ၼႃႇ မီး 27 ၼႃႇ ႁႃႈမႂ်ႇ ၵေႃႈလႆႈႁႃႈမႂ်ႇ။ 0628421324 ဢၼ်ၼႆႉ 21 ၵေႃႈမီး 13 ၵေႃႈမီး ႁႃႈမႂ်ႇၶႃႈ။ 0947472920 ႁႃႈမႂ်ႇၶႃႈ။ 0942936958 ၸႂ်ႈလႄႈၶႃႈ။ 0843511226 ဢၼ်ၼႆႉ ႁႃႈမႂ်ႇၶႃႈ မီး 12။ 099303797 ဢၼ်ၼႆႉ ႁႃႈမႂ်ႇၶႃႈ မီး 37။ 094435124 ႁႃႈမႂ်ႇၶႃႈ။ 080194897 ႁႃႈမႂ်ႇၶႃႈ။ 0994785886 ၸႂ်ႈလႄႈၶႃႈ။ 094293669658 ၸႂ်ႈလႄႈၶႃႈ။ ၶႂ်ႈလႆႈဢၢင်ႈ ၶႂ်ႈလႆႈဢၢင်ႈ ၵပ်းသိုပ်ႇမႃးတၢင်းမၢႆၽူင်းၶႃႈၼႃႇ။ 0950852522 ႁႃႈမႂ်ႇၶႃႈ။ 09695040233 ႁႃႈမႂ်ႇၶႃႈ။ 0925513124 ႁႃႈမႂ်ႇၶႃႈ။ 093063000751 ႁႃႈမႂ်ႇၶႃႈ။ 0936857078 ႁႃႈမႂ်ႇၶႃႈ။ 0942936968 လီၶႃႈ ၸႂ်ႈလႄႈ ၸႂ်ႈလႄႈၶႃႈ။ 0629434322 ၸႂ်ႈလႄႈၶႃႈ။ 0946064250 ႁႃႈမႂ်ႇၶႃႈ။ 094444498241 ဢၼ်ၼႆႉလီဢႃႈ။ ပေႃးမီးသီႇၼမ်ၸိူင်ႉၼႆၼႆႉ ၵႆႉဢုပ်ႇၵႆႉလၢတ်ႈ သီႇၼႆႉ လွင်ႈလၢတ်ႈၼႃႇ လွင်ႈလၢတ်ႈၵႂၢမ်း ၵႆႉဢုပ်ႇၵႆႉလၢတ်ႈ။ 0625103489 ႁႃႈမႂ်ႇၶႃႈ။ 0946853619 ၸႂ်ႈလႄႈၶႃႈ။ 0944895984 ၸႂ်ႈလႄႈၶႃႈ။ 0887759470 ႁႃႈမႂ်ႇၶႃႈ။ 0942861764 ႁႃႈမႂ်ႇၶႃႈ မီး 76။ 0949797695 ႁႃႈမႂ်ႇၶႃႈ မီး 76 ၶႃႈၼေႃႈ။ မီး 76 ၼႆႉလူး ႁႃႈမႂ်ႇၶႃႈ။ ဢၼ်လူဝ်ႇဝႄႈမီးႁူၵ်းၵူႈ 12၊ 13၊ 18 ဢၼ်ၼႆႉဝႄႈႁႄႉၼႃႇ။ သူၸဝ်ႈယႃႇပေသိုဝ်ႉလႃးလႃး ပိူၼ်ႈပၼ်လၢႆၵေႃႈယႃႇပေဢဝ် ပေႃးမီးၵေႃႈပႅတ်ႈၼႃႇ။ တူၺ်းၵႂႃႇႁင်းၵူၺ်းၶႃႈ ၽိုၵ်းတူၺ်းႁင်းၵူၺ်း။ ပေႃးၽႂ်မီး 12၊ 13၊ 18 ၵေႃႈဢဝ် 8 ႁႄႉၼႃႇ။ 12၊ 13၊ 18 ၼႆႉဢဝ် 8 ႁႄႉ။ ၵမ်းၼႆႉ ပေႃးၽႂ်မီး 27၊ 37၊ 67 ၼႆႉၵေႃႈဢဝ် 8 ႁႄႉၼႃႇ။ ၵိၼ်ၼမ်ႉၼဵင်ႈၶႃႈ ပဵၼ်ၼမ်ႉၼဵင်ႈၶူမ်ၶႃႈ ၼမ်ႉၼဵင်ႈၶူမ်ၶူမ်။ ဢဝ်တူဝ်ၼဵင်ႈသႂ်ႇယဝ်ႉၵေႃႈ ဢဝ်ၼမ်ႉမႆႈသႂ်ႇ ၵိၼ်တႅၼ်းၼမ်ႉ ၵိၼ်ၼမ်ႉၼမ်ၼမ် ၶဝ်ဝႃႈ ၵၢင်ဝၼ်းၼႆႉ ၼိုင်ႈဝၼ်းၼႆႉ ၵိၼ်ပႅတ်ႇၵွၵ်း ပေႃးၵိၼ်လႆႈၼႃႇ ၵေႃႈပဵၼ်လွင်ႈလီ။ ပေႃးၵိၼ်ၼႆႉ ၵိၼ်ၵမ်းဢိတ်း ၵမ်းဢိတ်းၵူၺ်း ဢၼ်ၼႆႉ ၵိၼ်ဢိတ်းႁႂ်ႈၼႆႉ မၼ်းပဵၼ်ယႃဝႃႈ။ ပေႃးၵိၼ်ဢိတ်းဢိတ်းၼႆ လူင်းၵႂႃႇယဝ်ႉၵေႃႈ ၵေႃႈလၢင်ႉပွတ်ႇ လၢင်ႉပွတ်ႇလၢင်ႉတႂ်ႁဝ်း ပဵၼ်ယႃ။ ယဝ်ႉ ပေႃးႁဝ်းၵိၼ်ၵမ်းယႂ်ႇၵမ်းလူင်ၼႆ မၼ်းဢမ်ႇလၢင်ႉၶႃႈ။ မၼ်းပူၼ်ႉလူင်းၵႂႃႇႁွတ်ႈၼႂ်းထူင်ယဵဝ်ႈၵမ်းလဵဝ်ဢႃႈ ၼႃႇ။ မၼ်းလူင်းၵႂႃႇတီႈထူင်ၼမ်ႉၵမ်းလဵဝ် မၼ်းၵႂႃႇတီႈထူင်ယဵဝ်ႈၵမ်းလဵဝ်။ ပေႃးၵိၼ်ၵမ်းယႂ်ႇၵမ်းလူင်ၼႆႉ ပေႃးၵိၼ်ၼမ်ႉၼႆႉ ႁဝ်းၵိၼ်ဢိတ်းၼိုင်ႈ ၼႃႇ ၵိၼ်ဢိတ်းၼိုင်ႈ ၵိၼ်ဢိတ်းၼိုင်ႈၼႆႉ ၵႆႉၵႆႉၵိၼ် ပေႃးၸိူင်ႉၼၼ်ၼႆ ပဵၼ်ယႃဝႃႈ။ တဵမ် 1 ၸူဝ်ႈမူင်းဢေႃႈၶႃႈ။ ၶႃႈမႃးတူၺ်းပၼ်သူၸဝ်ႈ တူၺ်းမၢႆၽူင်းၼႆႉ တဵမ် 1 ၸူဝ်ႈမူင်းဢႃႈ ၼႃႇ။ မၢႆၽူင်း 0882883651။ ၸွင်ႇလီၶႃႈ လီၶႃႈဢေႃႈ ၶႅမ်ႉၵျႃႉၼႆႉ ၶႅမ်ႉၵျႃႉၶႃႈ လီတႄႉတႄႉၶႃႈဢေႃႈ။ 0629423854 ဢၼ်ၼႆႉၵေႃႈလီဢေႃႈ။ ၵိၼ်ငႃးလမ် ၵိၼ်ဢၼ်သုၵ်းၶႃႈ ဢၼ်လိပ်း ၵိၼ်ၸိူင်ႉႁိုဝ်ၵေႃႈလႆႈဢႃႈ ဢၼ်ပေႃးၵိၼ်လႆႈၼႃႇ။ ၵူၺ်းၵႃႈ တူဝ်ပေႃႈသြႃႇၼႆႉ ပေႃႈသြႃႇၶူဝ်ႈသုၵ်းသုၵ်းႁေ ၶူဝ်ႈသုၵ်းႁေ တမ်ၽွင်ၼႃႇ ၶူဝ်ႈသုၵ်းႁေၵေႃႈတမ်ၽွင်။ ယဝ်ႉၵေႃႈ ပေႃးၵိၼ်ၶဝ်ႈၼႆ ၶဝ်မႃးၸွင်ႇ မႃးဢုၺ်သႂ်ႇၼႂ်းၶဝ်ႈႁဝ်း ႁဝ်းၵေႃႈၶူၼ်ႉလွၵ်းၶဝ်ႈႁဝ်း ၵိၼ်တင်းၶဝ်ႈမႆႈၵႂႃႇၼၼ်ႉ ၵိၼ်ၼၼ်ႉပဵၼ်ၽွင်ဢိူဝ်ႈ ၼႃႇ ၵိၼ်ပဵၼ်ၽွင်ဢိူဝ်ႈ ဢမ်ႇၸႂ်ႈၵႂႃႇၵိၼ်တၢင်ႇမဵဝ်းၼႃႇ ယႃႇပေထွမ်ႇၽိတ်း။ ဢဝ်ငႃးလမ်ၼႆႉ မႃးလၢင်ႉႁေၵေႃႈ တၢၵ်ႇလႅတ်ႇ လိူၵ်ႈၶႅမ်ႉၶႅမ်ႉ လိူၵ်ႈပႅတ်ႈမုၼ်ႈပႅတ်ႈမွင်ႁေ လိူၵ်ႈပႅတ်ႈၶီႈမုၵ်ႉၶီႈသၢႆးႁေ လိူၵ်ႈပႅတ်ႈယုၵ်ႉယၢင်ႉၶႅမ်ႉၶႅမ်ႉ။ ပေႃးလိူၵ်ႈၶႅမ်ႉယဝ်ႉၵေႃႈ တၢၵ်ႇ တႃႇၵဵပ်းဝႆႉ ႁဝ်းၵေႃႈၶူဝ်ႈၶႅမ်ႉၶႅမ်ႉ။ ပေႃးၶူဝ်ႈၼႆၵေႃႈ ၶူဝ်ႈႁႂ်ႈဢိတ်းၼိုင်ႈၵူၺ်း။ ပေႃးၶူဝ်ႈၼမ်ၼႆ ၵိၼ်သဵင်ႈၵေႃႈ မၼ်းၵေႃႈသႃးပႅတ်ႈ။ ႁဝ်းၶူဝ်ႈဢိတ်း ပေႃးၶူဝ်ႈႁွမ်ႁွမ် ႁဝ်းၵေႃႈမႃးတမ် တမ် တမ် တမ်။ ပေႃးတမ်ၽွင်ယဝ်ႉၼႆ ႁဝ်းဢဝ်ၶူတ်ႉၶဝ်ႈမႆႈမႆႈၼႆႉ မႃးသႂ်ႇၼႂ်းဝၢၼ်ႇ ယဝ်ႉၵေႃႈ ဢဝ်ငႃးလမ်ၼႆႉ မႃးဢုၺ်သႂ်ႇ ယဝ်ႉၵေႃႈ ၶူၼ်ႉၶူၼ်ႉၶူၼ်ႉႁႂ်ႈၵိၼ် ႁဵတ်းၼၼ်ၶႃႈၼႃႇ။ လုင်းသြႃႇဢမ်ႇလႆႈလၢတ်ႈၸႂ်ႉၵႂႃႇၵိၼ်တၢင်ႇမဵဝ်းၵူၺ်း ထွမ်ႇလီလီၼႃႇ။ ၵိၼ်ငႃးလမ်ၼႆႉ ဢဝ်မဵတ်ႉၼၼ်ႉမႃးတမ်ၽွင်ၽွင် ပေႃးတမ်ၽွင် ဢုၺ်သႂ်ႇၶဝ်ႈ ႁႂ်ႈၼႆၵိၼ်ဢိူဝ်ႈ ၼႃႇ။ ၵိၼ်ၼိုင်ႈၸေႃႉၵူၺ်းဢိူဝ်ႈ ၼႃႇ ပိူၼ်ႈဢမ်ႇၵိၼ်ၼမ်။ ဢီႈသင်ၵေႃႈယဝ်ႉ ယႃႇပေၵိၼ်ၼမ်၊ ပေႃးၵိၼ်ၼမ်ၼႆ မၼ်းပဵၼ်ၽေးဢိူဝ်ႈ။ ၵိၼ်ၼမ်ပဵၼ်ၶီႈ ၵိၼ်ဢိတ်းဢီႈပဵၼ်ဢီႈယႃၼႆႉ တႆးႁဝ်းပိူၼ်ႈသွၼ်ၵၼ်ၸိူင်ႉၼၼ်ၼေႃႈ။ ပီႈၼွင်ႉတႆးၼႆႉ ပိူၼ်ႈမေႃသွၼ်ၵၼ်ၼႃႇ၊ ပီႈၼွင်ႉတႆးၼႆႉ လၵ်းလႅမ်ၼႃႇ၊ ပီႈၼွင်ႉတႆးၼႆႉ မီးတၢင်းႁူႉၼႃႇ။ ပေႃးၶဝ်သွၼ်လုၵ်ႈသွၼ်လၢင်းၶဝ် ၶဝ်တေဝႃႈ ၵိၼ်ၼမ်ပဵၼ်ၶီႈ ၵိၼ်ဢိတ်းဢီႈပဵၼ်ဢီႈယႃၼႆႉ ၵႂၢမ်းၶဝ်သွၼ်ၵၼ်ၼႆႉ ဢဝ်မႃးၸႂ်ႉတူၺ်းလႃႈ မီးၽွၼ်းလီၵႄႈ။ မိူၼ်ၸိူင်ႉၼမ်ႉၽိုင်ႈၼႆႉ ၼမ်ႉၽိုင်ႈၼႆႉ လုင်းသြႃႇၵိၼ် 1 ဝၼ်း 1 ၸေႃႉၵူၺ်း။ ၼမ်ႉၽိုင်ႈၼႆႉ လုင်းသြႃႇ ဢဝ်မႃးၼမ်ႉၽိုင်ႈ တီႈလုၵ်ႈလုင်းသြႃႇယူႇတွင်ႇၵျီးသူင်ႇမႃး ယူႇပၢင်လူင်သူင်ႇမႃး ယူႇလၢႆးၶႃႈသူင်ႇမႃးၼႃႇ။ ဢၼ်လုၵ်ႈလၢင်းၼႆႉ သူင်ႇမႃးပၼ်ၼႃႇ လုင်းသြႃႇၵိၼ် ၵိၼ်ၼိုင်ႈဝၼ်းၼိုင်ႈၸွၵ်းဢေႈ။ ၼမ်ႉၽိုင်ႈၼႆႉ လီထူၼ်ႈဢေႃႈ၊ တႄႇဝႃႈ ပေႃးၵိၼ်ၼမ်တႄႉ ပဵၼ်ၽေးဢေႃႈ၊ ပေႃးၵိၼ်ၼမ်ၼႆ ပဵၼ်ၽေးဢေႃႈ။ ၵူၺ်းၵႃႈ လုင်းသြႃႇၵိၼ် ၵိၼ်ၼိုင်ႈၸွၵ်းဢေႈ၊ ၼမ်ႉၽိုင်ႈၵေႃႈ ၵိၼ်ၸွၵ်း။ ပေႃးလုင်းသြႃႇတေၼွၼ်းၼႆ လုင်းသြႃႇၵိၼ်ၵူၺ်ႈႁေ လုၵ်ႈ မၢင်ပွၵ်ႈၵေႃႈ သွင်လုၵ်ႈ၊ ယဝ်ႉၵေႃႈ ၼမ်ႉၽိုင်ႈၼႆႉ ၸွၵ်း လုင်းသြႃႇဢဝ်သႂ်ႇၼႂ်းၵူၺ်ႈႁေၵိၼ်၊ ၵိၼ်ၵူၺ်ႈၵေႃႈ ၵိၼ်သွင်လုၵ်ႈ၊ ၵိၼ်ၼမ်ႉၽိုင်ႈၵေႃႈ ၵိၼ်ၼိုင်ႈၸွၵ်းၼႃႇ။ ယဝ်ႉ ပေႃးၵိၼ်ငႃးလမ်ၼႆၵေႃႈ ၵၢင်ၼႂ်ၸဝ်ႉၸဝ်ႉ မိူဝ်ႈႁဝ်းၵိၼ်ၶဝ်ႈၼႆႉ ၵိၼ်ၸွၵ်းလဵဝ်ၵူၺ်း၊ ယႃႇပေၵိၼ်ၼမ်ၼႃႇ။ ပေႃးၵိၼ်ၼမ်ၼႆ ပဵၼ်ၽေးဢေႃႈ။ ဢီႈသင်ၵေႃႈယဝ်ႉ ပေႃးၵိၼ်ၼမ်ၼႆ ဢမ်ႇလႆႈၼႃႇ။ သူၸဝ်ႈၸဵၼ်းၸႃးတႄႉဝႃႈ ၵိူဝ်ၼႆႉဝၢၼ်ၼႃႇၼႆ။ ၵိူဝ်ၼႆႉ ပေႃးႁဝ်းဢဝ်မၢၵ်ႇၽႃႈမႃး မၢၵ်ႇသူမ်ႈမႃးၸမ်ႈႁေၵိၼ်ၼႆႉ ဝၢၼ်ၵႄႈၵိူဝ်ၼႆႉ။ ၵူၺ်းၵႃႈ ပေႃးၵိၼ်ပဵၼ်ၸေႃႉၼႆႉ ဢမ်ႇလႆႈ။ ၵိၼ်တႄႉလႄႈ ၵိူဝ်ၼႆႉ ၸေႃႉယႂ်ႇယႂ်ႇ သႂ်ႇၶဝ်ႈသူပ်းတႄႉလႄႈ ဢလူဝ်း ၶူမ် ဢမ်ႇၸၢင်ႈဢိုၼ်ဢီးလႄႈ ဢဝ်ၸဵမ်ၼႃႇ ၼႆၵမ်းလဵဝ်။ ၼၼ်ႉၼႃႇ ပီႈၼွင်ႉတႆးၼႆႉ ပိူၼ်ႈသွၼ်ၵၼ်ဝႃႈ ၵိၼ်ၼမ်ပဵၼ်ၶီႈ ၵိၼ်ဢိတ်းဢီႈ ပဵၼ်ဢီႈယႃ ၼႆဝႃႈ။ ၵိၼ်ဢီႈတႄႉ ပဵၼ်ဢီႈယႃ ၼႃႇ။ ၼမ်ႉၽိုင်ႈၵေႃႈ ၵိၼ်ၼိုင်ႈဝၼ်းၼိုင်ႈၸေႃႉ၊ ၵိၼ်မိူဝ်ႈတွင်ႉႁဝ်း ဢမ်ႇမီးသင်ၼႂ်းၼၼ်ႉၼႃႇ ၼႃႇ။ ပေႃးတိုၼ်ႇမႃးၵေႃႈ ၵိၼ်ၵေႃႈလႆႈ၊ ပေႃးတေၼွၼ်း ၵိၼ်ၵေႃႈလႆႈ၊ ၼၼ်ႉ တွင်ႉႁဝ်း ဢမ်ႇမီးသင်ၼႂ်းၼၼ်ႉ။ ပိူၼ်ႈဝႃႈ ၵိၼ်မိူဝ်ႈတွင်ႉပဝ်ႇ။ ပေႃးတွင်ႉႁဝ်းတဵမ်ၼႆ ယႃႇပေၵိၼ်ၼမ်ႉၽိုင်ႈ ၼႃႇ။ ပေႃးတွင်ႉၵႂ်ႈယူႇ ပေႃးၵိၼ်ၶဝ်ႈဢိမ်ႇယဝ်ႉ ပေႃးတၢင်းၵိၼ်ၶဝ်ႈ ၵိၼ်တၢင်းၵိၼ်တၢင်းယမ်ႉယဝ်ႉ တွင်ႉၵႂ်ႈယဝ်ႉၼႆ ယႃႇပေၵိၼ်ၼမ်ႉၽိုင်ႈလႃးလႃး။ ပေႃးၵိၼ်ၼမ်ႉၽိုင်ႈၼႆ ဢလူဝ်း ၼမ်ႉၽိုင်ႈၼႆႉ တေၵႂႃႇႁဵတ်းႁႂ်ႈ ဢႃႇႁၢၼ်ၼႂ်းတွင်ႉႁဝ်းၼၼ်ႉ ပဵၼ်ၼမ်ႉၵိူဝ်သိၵျႃးၶိုၼ်ႈမႃးမူတ်းမူတ်းဢၼ်ၼၼ်ႉ ပဵၼ်ယဵဝ်ႈၸဵမ်း ပဵၼ်တူၺ်းတူဝ် ပဵၼ်လိူတ်ႈလိူဝ် ပဵၼ်ယဵဝ်ႈဝၢၼ်ႁႂ်ႈၼႆ။ ယႃႇပေၵိၼ်ၼႃႇ။ ပေႃးသူၶႂ်ႈၵိၼ်ၼမ်ႉၽိုင်ႈၼႆ သူတွင်ႉလုၵ်ႉမႃးၵေႃႈ ၵိၼ်ၵမ်းလဵဝ်ဢႃႈ။ မိူဝ်ႈၼႂ်းတွင်ႉႁဝ်း ဢမ်ႇမီးသင်ၼၼ်ႉၼႃႇ ၼႃႇ။ မိူဝ်ႈႁဝ်းတိုၼ်ႇမႃး ႁဝ်းလုၵ်ႉမႃးၵိၼ်ႁေၸွင်ႇ ၼမ်ႉၽိုင်ႈၼႆႉ ၼႃႇ ပေႃးယဝ်ႉ ၵိၼ်ဝၼ်းၸဝ်ႉၸဝ်ႉ။ ဢမ်ႇၼၼ်ၵေႃႈ ပေႃးတေၼွၼ်းၵိၼ် ပေႃးတေၼွၼ်းၼႆၵေႃႈ မၼ်းဢမ်ႇမီးသင်ဢႃႈ ၼႂ်းတွင်ႉၼႆႉ။ ပေႃးဝႃႈႁဝ်းၵိၼ်ၶဝ်ႈတႄႇမိူဝ်ႈၸဝ်ႉပုၼ်ႉ ပေႃးလိုၵ်ႉလိုၵ်ႉမႃး ႁဝ်းတေၼွၼ်းဢဝ်ၼႆ ႁဝ်းႁူႉဝႃႈတေၼွၼ်းဢဝ်ၼႆ ႁဝ်းၵေႃႈၵိၼ်ၼမ်ႉၽိုင်ႈႁေၸွင်ႇၼွၼ်းၵႂႃႇ။ ၼၼ်ႉၵေႃႈ တွင်ႉႁဝ်းဢမ်ႇမီးသင်ဢႃႈ ၼႂ်းတွင်ႉႁဝ်းဝၢင်ႉ ၼႃႇ ၼႂ်းတွင်ႉႁဝ်းဢမ်ႇမီးသင်ၼၼ်ႉၼႃႇ ၵိၼ်ဢဝ်ပဵၼ်ယႃ ၼမ်ႉၽိုင်ႈၼႆႉ။ ပေႃးတွင်ႉႁဝ်းတဵမ်မူတ်းၼႆ ယႃႇပေၵိၼ် မၼ်းၵေႃႈပဵၼ်ၽေးၵေႃႈ။ မိူၼ်ၸိူင်ႉဝႃႈ ၵိၼ်ၶဝ်ႈဢိမ်ႇယဝ်ႉ ၵေႃႈၵိၼ်ၼမ်ႉၽိုင်ႈႁေၸွင်ႇ ပႆႇတႄႉဢမ်ႇလႆႈ ဢၼ်ၼၼ်ႉတႄႉ ၼမ်ႉၼၵ်းၶိုၼ်ႈၵမ်းလဵဝ် ၼႃႇ ပီးၶိုၼ်ႈမႃးၵမ်းလဵဝ်။ ၵူၼ်းၼႆႉ ပေႃးပီးၵေႃႈ ၼၵ်းတူဝ်ၼၵ်းၶိင်းၼႃႇ။ လုင်းသြႃႇၵေႃႈ ယၢမ်ႈပီး မိူဝ်ႈၵူႈပွၵ်ႈပီးထူၼ်ႈဢႃႈ မိူဝ်ႈလဵဝ်တႄႉ လူတ်းဢဝ်လႄႈ ယွမ်းဢဝ်လႄႈ ၼႃႇ။ ၼမ်ႉၼၵ်းၼႆႉ ပေႃးၼမ်ၼၵ်း ဢွင်ႇတူဝ်ၼၵ်းၸႂ်ၼၵ်း ၼၵ်းတူဝ်ၼၵ်းၶိင်းၼႃႇ။ ၵိၼ်ၼမ်ႉၽိုင်ႈၵေႃႈ ၵိၼ်ၼိုင်ႈၸွၵ်းဢေႈ၊ ၵိၼ်မိူဝ်ႈတွင်ႉႁဝ်း မီးသင်ၼႂ်းၼၼ်ႉၼႃႇ ၼႃႇ။ ပေႃးတိုၼ်ႇမႃး ၵိၼ်ႁေၸွင်ႇၵေႃႈလႆႈ ၼႃႇ၊ ပေႃးဢမ်ႇၼၼ်ၵေႃႈ ပေႃးတေၼွၼ်း ၵိၼ်ႁေၸွင်ႇၵေႃႈလႆႈ ၼႃႇ။ ၸွၵ်းဢွၼ်ႇဢွၼ်ႇၼၼ်ႉၼႃႇ၊ ဢမ်ႇၸႂ်ႈၸွၵ်းလူင်ၵူၺ်း ၸွၵ်းဢွၼ်ႇဢွၼ်ႇ။ ၼမ်ႉၽိုင်ႈၼႆႉ မီးဝႆႉၵူႈႁိူၼ်းၵူႈႁိူၼ်းၼႃႇ ပဵၼ်ယႃႈလီ။ ၵႃႈၼႃႇ ၵိၼ်ဝၼ်းၸဝ်ႉၸဝ်ႉၵူၺ်း ၼႃႇ။ ၼမ်ႉၽိုင်ႈထိူၼ်ႇ ၼမ်ႉၽိုင်ႈလွႆ ၼမ်ႉၽိုင်ႈပႃႇ ၼမ်ႉၽိုင်ႈလိူၼ် 4 လိူၼ် 5 ၼႆႉ ပဵၼ်ယႃႈၼႆႉ။ တေႃႈလဵဝ်ၼႆႉ လိူၼ် 4 ယဝ်ႉလူး ၵႂႃႇလႄႇထိူၼ်ႇၼေႃႈ ၵႂႃႇလႄႇထိူၼ်ႇ တေႃႈလဵဝ်ၼႆႉ ပိူၼ်ႈၵေႃႈပႃးၶိူင်ႈဢဝ်ႁေၵႂႃႇ ၼႃႇ။ ပေႃးၵႂႃႇၺႃးၽိုင်ႈၵေႃႈ ပိူၼ်ႈၵႂႃႇယႃႉၽိုင်ႈ လိူၼ် 4 လိူၼ် 5 ၼႆႉ လႆႈပဵၼ်ၼမ်ႉၽိုင်ႈလီ ပဵၼ်ယႃႈ ပိူၼ်ႈၵဵပ်းၼမ်ႉၽိုင်ႈဝႆႉ လိူၼ် 4 လိူၼ် 5 ၼႆႉ ၼမ်ႉၽိုင်ႈၵႃႈလိူဝ်ပိူၼ်ႈ ၼမ်ႉၽိုင်ႈလီလိူဝ်ပိူၼ်ႈ ၼမ်ႉၽိုင်ႈလိူၼ် 5 ဝႃႈ ၼႃႇ။ လိူၼ် 4 လိူၼ် 5 ၼႆႉ ပိူၼ်ႈၵႂႃႇလႄႇထိူၼ်ႇၼႃႇ။ ပေႃးၵႂႃႇလႄႇထိူၼ်ႇၶဝ်ၼႆႉ ၽၵ်းယိူဝ်ႈၼၢင်းၶဵဝ်ၵေႃႈ လႆႈၵိၼ်ၼႃႇ။ ၵဵပ်းဢဝ်ၽၵ်းၶိူဝ်းၸိူၵ်ႈဝႃႈ ၽၵ်းမၼ်းဝႃႈ ၼေႃႇမႆႉဝႃႈ ႁဵဝ်းမႆႉဝႃႈ ဢၼ်မၼ်းၶိုၼ်ႈမႃးၼုမ်ႇၼုမ်ႇၼၼ်ႉ ပိူၼ်ႈဢဝ်မႃးၵႅင်ၵိၼ် ဢလူဝ်ႇ ၶၢဝ်းၼႆႉ ပိူၼ်ႈလႄႇထိူၼ်ႇၼႆၵႄႈၼႃႇ။ ဢမ်ႇႁူႉ တေႃႈလဵဝ် တွင်းပိူၼ်ႈပၼ်လႄႇႁႃႉ မိူင်းတႆးႁဝ်း ထၢမ်ၶၢဝ်ႇထၢမ်ငၢဝ်းႁေ ဝႃႈလႆႈၵႂႃႇလႂ်ၵေႃႈ ၼႃႇ ယႃႇပေလၢတ်ႈလီၵႂႃႇ ၼႃႇ ယႃႇပေလၢတ်ႈလီၵႂႃႇ။ မၼ်းမိူၼ်ၵူႈပွၵ်ႈဢလူဝ်ႇ မိူဝ်ႈၵူႈ မိူဝ်ႈႁဝ်းၵေႃႈလဵၵ်ႉတႄႉ မၼ်းမီးသင်ၼႂ်းထိူၼ်ႇၼႆႉ ၵူဝ်မုၼ်ၶဝ်ႈတႃၵၼ်ဝႃႈ ပေႃးမုၼ်ၶဝ်ႈတႃၵေႃႈ ဢမ်ႇမီးသင်ဢႃႈ မိူဝ်ႈၵူႈပွၵ်ႈၼႃႇ။ မိူင်းတႆးႁဝ်းၵျေႃႇၼႃႇ ၵေႃႈမိူဝ်ႈလဵဝ်တႄႉ ဢမ်ႇႁူႉလႄႈ ႁဝ်းမႃးယူႇမိူင်းၼႆႉႁိုင်ဢဝ် ၼႃႇ တေၵႂႃႇတၢင်းလႂ်ၵေႃႈ ထွမ်ႇၶၢဝ်ႇထွမ်ႇငၢဝ်းႁေၼႃႇ ပေႃႈမႄႈပီႈၼွင်ႉႁဝ်း လၵ်းလၵ်းလႅမ်လႅမ် လႅတ်းလႅတ်းသႅဝ်းသႅဝ်း ၼႃႇ ႁူလႅတ်းတႃလႅတ်း မီးသတိ မီးသမႃႇထိၼႃႇ။ ပေႃးၶႂ်ႈၵိၼ်ငႃးၼႆၵေႃႈ ၵေႃႉၼႆႉထၢမ်ဝႃႈ ၵိၼ်ဢၼ်သုၵ်းႁႃႉ ဢၼ်လိပ်း ၵိၼ်ဢၼ်ၸိူင်ႉႁိုဝ်ၵေႃႈလႆႈ ပေႃးၵိၼ်လႆႈ လူဝ်ႇလႆႈၵိၼ်လႆႈၵႄႈ။ ၵူၺ်းၵႃႈ တူဝ်ပေႃႈသြႃႇၼႆႉလႄႈ ပေႃႈသြႃႇၶူဝ်ႈသုၵ်း ပေႃးၶူဝ်ႈသုၵ်းၵေႃႈ ၶိုၼ်းတမ်ၽွင် ပေႃးတမ်ၽွင်ဢဝ် ပေႃးၵိၼ်ၶဝ်ႈၼႆႉ ဢဝ်မႃးႁႂ်ႈၸွင်ႇၼႆႉ ဢဝ်မႃးဢုၺ်သႂ်ႇၼိူဝ်ၶဝ်ႈၼႆႉၵိၼ်ၼေႃႈ မၼ်းလီၼႃႇ။ တူဝ်ၵျေႃႇၸႂ်ၵျေႃႇၼႆႉ ဢမ်ႇလူဝ်ႇၵိၼ်ၵႃႇၽီႇဢၼ်ၼႆႉ ၵႃႇၽီႇၼႆႉ ဢမ်ႇလွမ်တူၺ်းဢႃႈ တေႃႈလဵဝ်ၼႆႉ ပေႃးၸူဝ်ႈႁဝ်းမႃးၵိၼ်ငႃးၼႆႉ မိူဝ်ႈၵူႈပွၵ်ႈၼႆႉ လႆႈၵိၼ်ၵႃႇၽီႇ 1 ဝၼ်း 1 ၵွၵ်း၊ မၢင်ဝၼ်းၵိၼ်သွင်ၵွၵ်းၵေႃႈၼေႃႈ ၵႃႇၽီႇၼႆႉ။ ပေႃးၶႂ်ႈၼွၼ်းမႃး ၽႅဝ်ၵိၼ်ၵႃႇၽီႇတႄႉတႄႉ မိူဝ်ႈၵူႈပွၵ်ႈတႄႉ။ ၵမ်းၼႆႉ ပေႃးဝႃႈ ပိူၼ်ႈဝႃႈ ၵိၼ်ငႃးလမ်လေႃႇ ၼႆဝႃႈ၊ ၵိၼ်ငႃးလမ်ၼႆႉလီဢိူဝ်ႈ ၼႆဝႃႈ။ ပေႃးၼၼ်ၵေႃႈ ၵိၼ်ၼႆ ၼႆၵႃႈ။ ပေႃးၵိၼ်ငႃးလမ်ၼႆႉတႄႉ ၵႃႇၽီႇၼႆႉ ဢမ်ႇလႆႈၵိၼ်ဢႃႈ၊ မၼ်းငဝ်ၼွၼ်းယဝ်ႉၼႃႇ။ ပေႃးဢမ်ႇငဝ်ၼွၼ်းၵေႃႈ ဢမ်ႇလူဝ်ႇၵိၼ်ဢႃႈ လူး ၵႃႇၽီႇၼႆႉၼႃႇ။ ၵူၼ်းၵိၼ်ၵႃႇၽီႇၼႆႉ ၵူၼ်းမၼ်းငဝ်ၼွၼ်းၼႆ ၵိၼ်ၵၼ်ၼႃႇ။ ပေႃးၸိူင်ႉႁဝ်းၼင်ႈႁႂ်ႈၼႆ ၶႂ်ႈၼွၼ်းၼႃႇ၊ ၶႂ်ႈၼွၼ်းၼႃႇ ႁေး ႁၢဝ်ႁိူမ်ႈ ႁၢဝ်ႁိူမ်ႈၼႆ ၵႂႃႇၵိၼ်ၵႃႇၽီႇၵေႃႈ ပႅၵ်ႇဢႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢမ်ႇလူဝ်ႇၵိၼ်ယဝ်ႉ၊ ၵိၼ်ငႃးၼၼ်ႉၼႃႇ။ ပေႃးၵိၼ်ငႃးၵၼ်ၸဝ်ႉၼႆႉ ဢမ်ႇႁၢဝ်ၼွၼ်းၼႃႇ၊ ဢမ်ႇမီးဢႃႈ ႁၢဝ်ၼွၼ်းၼႆႉ။ ၶႂ်ႈၼွၼ်းၵေႃႈ ဢမ်ႇပဵၼ်ဢႃႈ၊ ႁၢဝ်ၼွၼ်းၵေႃႈ ဢမ်ႇပဵၼ်ဢႃႈ။ ၵိၼ်ငႃးလမ် 1 ဝၼ်း 1 ၸေႃႉ ပဵၼ်ဢီႈယႃလီထႅင်ႈၵွၼ်ႇၼေႃႈ။ ဢီႈယႃၼမ်ၼႃႇ လၢတ်ႈၼႄမိူဝ်ႈဝႃးၼႃႇ၊ ပေႃးၽႂ်ဢမ်ႇလႆႈယိၼ်းၵေႃႈ ၶိုၼ်းတူၺ်းၶိုၼ်းၼႃႇ။ ငႃးလမ်ၼႆႉ ပဵၼ်ဢီႈယႃလီဢႃႈ။ ၶူၼ်ႁူဝ်ၵေႃႈလီ၊ သၢႆတႃၵေႃႈလီ၊ ၽိဝ်ၽၼ်းၵေႃႈလီ၊ ၼိူဝ်ႉလိူတ်ႈၵေႃႈလီၼႃႇ၊ ၼိူဝ်ႉလိူတ်ႈလီ။ ယဝ်ႉၵေႃႈ ယေႃးၵႃႇၵေႃႈ ဢမ်ႇပဵၼ်ၼႆဝႃႈ ၶဝ်ဝႃႈၼႃႇ၊ သြႃႇဝုၼ်ႇၶဝ်ဝႃႈၼႃႇ။ ၵိၼ်ႁၵ်ႉဢႃႈ မၼ်းဢမ်ႇၸႂ်ႈဢီႈယႃလူင်၊ ၵိၼ်လႆႈဢိူဝ်ႈ မၼ်းဢမ်ႇၸႂ်ႈဢီႈယႃ။ ပေႃးပဵၼ်ဢီႈယႃၼႆတႄႉ ပိူၼ်ႈဝႃႈ ၵိၼ်ၼမ်ဢမ်ႇလီၼႆ ဢမ်ႇၸႂ်ႈ။ တႄႇဝႃႈ ဢၼ်ၼႆႉတႄႉ ငႃးလမ်ၼႆႉတႄႉ မၼ်းပဵၼ်ဢႃႇႁၢၼ်ၵူၺ်း၊ မၼ်းပဵၼ်ဢႃႇႁႃႇရၵူၺ်း၊ မၼ်းပဵၼ်တၢင်းၵိၼ်ၵူၺ်းၼႃႇ။ မိူဝ်ႈႁဝ်းၵေႃႈလဵၵ်ႉတႄႉ ႁဝ်းဢမ်ႇပေႃးႁူႉၸၵ်းမဵဝ်းၼႃႇၼေႃႈ။ ဢၼ်ငႃးတႄႉမီး မႄႈႁဝ်းၶဝ်ၽုၵ်ႇၵူႈပီဢႃႈ ငႃးတႄႉ ပိူၼ်ႈၽုၵ်ႇၵူႈပီဢႃႈ။ တႄႇဝႃႈ ႁဝ်းဢမ်ႇႁူႉၸၵ်းမဵဝ်းၼႃႇ ႁဝ်းၵေႃႈဢမ်ႇသူႈလႆႈၵိၼ်ၵႃႈ။ တေႃႈလဵဝ်ၼႆႉ ၸင်ႇၵွႆႈမႃးယူႇမိူင်းၼႆႉၵေႃႈ ပိူၼ်ႈဝႃႈ ငႃးလမ်ၼႆႉလီၼႃႇ ၼႆဝႃႈၼႃႇ၊ ငႃးလမ်ၼႆႉလီၼႃႇ။ မီး တေႃႈလဵဝ် ပိူၼ်ႈတမ်ႁေၵေႃႈ ႁဵတ်းၶႅပ်း ႁဵတ်းၶႅပ်းႁေၶၢႆၼႃႇ။ မၢင်ပွၵ်ႈၵေႃႈ လုင်းသြႃႇၵႂႃႇသိုဝ်ႉမႃးၵဵဝ်ႉၵိၼ်လဵၼ်ႈ ဢမ်ႇၵႃႈၶႃႈ ငႃးၶႅပ်းၼႃႇ ၼႃႇ ငႃးၶႅပ်း ၶဝ်လိူၵ်ႈႁေၵေႃႈ ၶိုၼ်းၶူဝ်ႈသုၵ်းသုၵ်း ႁေၵေႃႈ ၶိုၼ်းတမ် တမ် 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 ႁေၵေႃႈ ၶိုၼ်းဢဝ်ၼမ်ႉၽိုင်ႈၼႆႉသႂ်ႇဢိတ်း ႁေၵေႃႈ ႁဵတ်းၶႅပ်း ႁဵတ်းၶႅပ်းဝႆႉဢႃႈ ပိူၼ်ႈႁွင်ႉငႃးၶႅပ်း။ ၵေႃႈမၼ်းမီးၶၢႆတႃႇသေႇ ပေႃးမၢင်ပွၵ်ႈႁဝ်းၵေႃႈလႄႇ ႁဝ်းႁၼ်ႁဝ်းၵေႃႈသိုဝ်ႉမႃးၵိၼ်ၼေႃႈ။ ၼၼ်ႉတႄႉ ငႃးလမ်ပဵၼ်ၶႅပ်း ၵိၼ်လဵၼ်ႈလဵၼ်ႈၼႆႉ။ တႄႇဝႃႈမၼ်း ဢၼ်ႁဝ်းမီးၼႂ်းသူၼ်ႁဝ်းၼၼ်ႉၼႃႇ လီလိူဝ်ပိူၼ်ႈ။ ငႃးႁဝ်းၼၼ်ႉၼႃႇ ႁဝ်းၵေႃႈလိူၵ်ႈၶႅမ်ႉၶႅမ်ႉ လိူၵ်ႈပႅတ်ႈမုၼ်ႈပႅတ်ႈမွင်မၼ်းၶႅမ်ႉၶႅမ်ႉ။ ပေႃးလိူၵ်ႈၶႅမ်ႉၶႅမ်ႉမႃးၼႆ ၵဵပ်းဝႆႉၼႃႇ ၵဵပ်းဝႆႉလီလီ။ ပေႃးလူဝ်ႇၵိၼ် ႁဝ်းၵေႃႈမႃးၶူဝ်ႈႁေ ပေႃးၶူဝ်ႈၵေႃႈတမ်ၽွင်ႁေ ဢဝ်ဢုၺ်သႂ်ႇၶဝ်ႈႁဝ်းၵိၼ်ႁေၼႆႉ ပဵၼ်ယႃလီၶႃႈၼႃႇ။ မိူဝ်ႈၼႆႉၵေႃႈ ငႃးလမ်မႃးထၢမ်ထႅင်ႈ မိူဝ်ႈဝႃးၵေႃႈထၢမ် ပဵၼ်ယႃလီဢႃႈ။ ၸူမ်းဢႃႈ ပေႃးသူၸဝ်ႈမေႃၵိၼ်ၵေႃႈ သူၸဝ်ႈလႆႈယႃလီၶႃႈၼၼ်ႉ ယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း ယေႃးၵႃႇၵေႃႈဢမ်ႇပဵၼ်ၶႃႈ ယေႃးၵႃႇဝတ်းၵေႃႈဢမ်ႇပဵၼ်ၼႃႇ ယေႃးၵႃႇသူပ်းမဵၼ် ဢၼ်ဝႃႈၵေႃႈဢမ်ႇပဵၼ် တွင်ႈယၢမ်ႈယိၼ်းၼႆႉ ၸုမ်းသူပ်းမဵၼ် မၢင်ၵေႃႉၼႆႉၵေႃႈ ဢႃႇၶႃႈၼႆႉ သူပ်းမဵၼ်ၼႃႇ လုင်းသြႃႇ ဢႃႇလူဝ်ႇ သူပ်းမဵၼ်ၼႃႇ ၶႃႈၼႆႉ လၢတ်ႈတေႃႇၽႂ်ၵေႃႈ ဢၼ်ၼႃႇ ၼႆဝႃႈ ၵမ်ႈၽွင်ႈ ၵမ်းၼႆႉ ၵိၼ်ငႃးလမ်ၼႃႇ ပေႃးၵိၼ်ငႃးလမ်ၼႆႉ သူပ်းၼႆႉႁွမ် မၼ်းတိုၼ်းမီးဢၢႆသင်ၶႃႈၼႃႇ ၵေႃႈဝႃႈ ဢၼ်တီႈၵူၼ်းပဵၼ်သူပ်းမဵၼ်ၼႆႉ ဢီႈယႃမၼ်းၼႆႉ ၵိၼ်ၵူၺ်ႈ ၵၢင်ၶမ်ႈၵၢင်ၼႂ် ၵၢင်ၶမ်ႈၵၢင်ၼႂ်ၵေႃႈႁၢႆၶႃႈဝႃႈ။ ႁဵတ်းသင်လႄႈ သူပ်းၶဝ်မဵၼ်ၼႆဝႃႈ ၼႂ်းတွင်ႉၼႂ်းသႆႈၶဝ်ၼႆႉ မၼ်းမဵၼ်မႃးတင်ႈတႄႇတၢင်းၼႂ်းၶႃႈဝႃႈ ၸင်ႇဝႃႈသူပ်းၶဝ်မဵၼ်။ ပေႃးၵူၼ်းၵိၼ်ၵူၺ်ႈသုၵ်း ၵၢင်ၶမ်ႈၵၢင်ၼႂ် ၵၢင်ၶမ်ႈၵၢင်ၼႂ် ၵၢင်ၼႂ်သွင်လုၵ်ႈ ၵၢင်ၶမ်ႈသွင်လုၵ်ႈ ပေႃးၵိၼ်ၵူၺ်ႈသုၵ်းၼႃႇ ၵိၼ်ၵူၺ်ႈသုၵ်း ၵၢင်ၼႂ်သွင်လုၵ်ႈ ၵၢင်ၶမ်ႈသွင်လုၵ်ႈ ယဝ်ႉၵေႃႈ ၵိၼ်ၼမ်ႉၽိုင်ႈႁေၸွမ်းၼႆ မၼ်းမဵၼ်ၵႂႃႇၶႃႈ။ သူပ်းၼႆႉတႄႉ မၼ်းမဵၼ်ၼႃႇ။ ပေႃးဝႃႈ ၽႂ်ပဵၼ်သူပ်းမဵၼ် ဢၢႆသူပ်းမဵၼ်ၼႃႇ ၵေႃႈၵိၼ်ၸိူင်ႉၼႆလႄႈ ၵိၼ်ၵူၺ်ႈ ၵၢင်ၼႂ်သွင်လုၵ်ႈ ၵၢင်ၶမ်ႈသွင်လုၵ်ႈ တင်းၼမ်ႉၽိုင်ႈႁေၸွမ်း ဢၼ်ၼႆႉၵေႃႈ ႁၢႆၵႅင်ႈၵႂႃႇ။ ယဝ်ႉၵေႃႈ ၵိၼ်ငႃးလမ်ၼႃႇ ပေႃးၵိၼ်ငႃးလမ်ၵေႃႈ မၼ်းမဵၼ်ၶႃႈ သူပ်းမဵၼ်ၼၼ်ႉ မၼ်းမီးၶႃႈၼႃႇ။ ၶိူၵ်ႇၵႂ်ႈဝႃႈ ၶဵဝ်ႈဢွၵ်ႇလိူတ်ႈဝႃႈ ၶိူၵ်ႇဢွၵ်ႇလိူတ်ႈဝႃႈ ၶဵဝ်ႈၶွၼ်းဝႃႈ ၶဵဝ်ႈမူၺ်ႈၸိုတ်ႈၸိုတ်ႈဝႃႈ ၼႂ်းယေႃးၵႃႇ ၼႂ်းသူပ်း ၼႂ်းပၢၵ်ႇၼႆႉ ဢၼ်ပဵၼ်တၢင်းၼႂ်းၼႆႉ ႁၢႆမူတ်းဢႃႈ။ ပေႃးၵိၼ်ငႃးလမ်ၼႆႉ မၼ်းတိုၼ်းပဵၼ်ယေႃးၵႃႇသင်ၶႃႈ။ တေႃႈဢၼ်ပိူၼ်ႈပဵၼ်ၵိၼ်ႇသႃႇၼႃႇ ပိူၼ်ႈပဵၼ်ၵိၼ်ႇသႃႇ ပေႃးၵိၼ်ၼႆၼႆႉ ဢၼ်ယေႃးၵႃႇၵိၼ်ႇသႃႇၼၼ်ႉၵေႃႈ မၼ်းၽႄႈလၢမ်းထႅင်ႈဢႃႈၼႃႇ မၼ်းၵွႆႈၵွႆႈႁၢႆၵႂႃႇ ႁၢႆၵႂႃႇၶိုၼ်းၼႃႇ။ သင်ဝႃႈဢမ်ႇပႆႇပဵၼ်သေလႄႈ ၵိၼ်ငႃးလမ်ပေႃးၼႆ မၼ်းပဵၼ်ဢႃႈ ယေႃးၵႃႇၵိၼ်ႇသႃႇၼႆႉ မၼ်းပဵၼ်။ ၵႂၢမ်းမၢၼ်ႈဝႃႈၵိၼ်ႇသႃႇ ၵႂၢမ်းတႆးပိူၼ်ႈဝႃႈႁိူမ်ႇႁူဝ်ႉ ႁဝ်းၵေႃႈလၢတ်ႈၵႂၢမ်းမၢၼ်ႈႁေၵႂႃႇၼေႃႈ။ ဢၼ်လႂ်ႁႂ်ႈပွင်ႇၵၼ်ၵေႃႈ ဢဝ်ၵႃႈၼၼ်ႉႁေဢႃႈ တႃႉ။ ပေႃးႁဝ်းလၢတ်ႈတေႃႇၵၼ် ႁဝ်းပွင်ႇၵၼ်ၵေႃႈပေႃးၼႃႇ၊ ႁဝ်းဢမ်ႇလူဝ်ႇဝႃႈမၢၼ်ႈ ဢမ်ႇလူဝ်ႇဝႃႈတႆး ဢမ်ႇလူဝ်ႇဝႃႈ ဢမ်ႇလူဝ်ႇၶွႆးၶျႃးဝႃႈၼႃႇ။ ပိူၼ်ႈဝႃႈၵိၼ်သႃႇ ႁဝ်းၵေႃႈဝႃႈၵိၼ်သႃႇၼၼ်ႉၼႃႇ ပွင်ႇၵၼ်ၼၼ်ႉၼႃႇ။ ၶွင်ႁဝ်း ၵႂၢမ်းႁဝ်းၼႆႉ ပေႃးႁဝ်းလၢတ်ႈၵေႃႈ ၵူဝ်မၼ်းပွင်ႇၵၼ်ၼၼ်ႉၼႃႇ။ ဢမ်ႇၸႂ်ႈငႃးလေႃႇ ငႃးလႃႈမိူဝ်း ငႃးလေႃႇၼႆႉ ပိူၼ်ႈၶူဝ်ႈသႂ်ႇၼမ်ႉၼဵင်ႈဢေႃႈ။ ငႃးလေႃႇၼႆႉ ႁွမ်လၢႆလၢႆ။ ငႃးလေႃႇၼႆႉႁွမ် ပိူၼ်ႈသႂ်ႇထူဝ်ႇၽူးၵူဝ်ႈႁေ ထူဝ်ႇၽူးၵတ်းႁေ ႁဵတ်းၼမ်ႉၽိတ်ႉၽူးႁေ ငႃးလေႃႇၼႆႉၼႃႇ သႂ်ႇၼမ်ႉၼဵင်ႈႁေၼႆၵေႃႈ ယင်းႁွမ်ၼႃႇ။ ပေႃးသြႃႇတမ်းပႆႇယိၼ်းဝႃႈပဵၼ်ယႃႈ ငႃးလေႃႇၼႆႉ ပႆႇလႆႈယိၼ်း။ ငႃးၶၢဝ်ၼႆႉၼႆႉ ပႆႇႁၼ်ၼႆႉ ဢၵျူဝ်း။ တႄႇဝႃႈ ငႃးလမ် ပေႃးသြႃႇလၢတ်ႈၼႆႉ ငႃးလမ်ၼႆႉ လမ်ၽိုတ်ႉၽိုတ်ႉၼၼ်ႉတႄႉ ဢၵျူဝ်းယႂ်ႇတႄႉၼၼ်ႉတႄႉ ပိူၼ်ႈဢဝ်ၵႂႃႇၸၢမ်းဢဝ်ဝႃႈ ပိူၼ်ႈၵႂႃႇထတ်းသၢင်ဢဝ်ဝႃႈ ပိူၼ်ႈဢဝ်ၵႂႃႇၸႅတ်ႈသႄႉဢဝ်ဝႃႈၼႃႇ။ ပိူၼ်ႈႁူႉဝႃႈပဵၼ်ယႃႈလီဝႃႈ ငႃးလမ်ၼႆႉ သိုဝ်ႉမႃးပဵၼ်ထူင်ပဵၼ်ထူင် သိုဝ်ႉမႃးပဵၼ်ထူင် ထူင်လႂ်ၵီႇလူဝ်ႇၵီႇလူဝ်ႇၼႃႇ။ ပေႃးသိုဝ်ႉမႃး ႁဝ်းမႃးလိူၵ်ႈၶႅမ်ႉၶႅမ်ႉ မႃးလိူၵ်ႈၶီႈမုၼ်ႈၶီႈမႅင် လိူၵ်ႈပႅတ်ႈသဵင်ႈသဵင်ႈ ၵိုတ်းဢၼ်ၶႅမ်ႉၶႅမ်ႉ ႁဝ်းၵေႃႈၵဵပ်းဝႆႉလီလီ ႁဝ်းၵေႃႈပေႃးတေၵိၼ် ႁဝ်းမႃးၶူဝ်ႈႁႂ်ႈၼႆ ၶူဝ်ႈၼႆႉ ပိူၼ်ႈဢမ်ႇသႂ်ႇၼမ်ႉမၼ်းၵူၺ်းၼႃႇ ဢမ်ႇသႂ်ႇၼမ်ႉမၼ်း ပိူၼ်ႈၶူဝ်ႈၼႂ်းမေႃႈၶၢင်ႁႅင်ႈႁႅင်ႈႁႂ်ႈၼၼ်ႉၼႃႇ။ ပေႃးၶူဝ်ႈသုၵ်းၵေႃႈၼႆၵေႃႈ ႁဝ်းမႃးတမ် တမ် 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 ယဝ်ႉၵေႃႈ ဢုၺ်သႂ်ႇၼႂ်းၶဝ်ႈသုၵ်းႁႂ်ႈၵိၼ်ႁႂ်ႈၼႆ ဢလူဝ်ႇ ႁွမ်လီၼႃႇ ဝၢၼ်လီၼႃႇ။ ၵိၼ်ငႃးလမ်ၼႆႉ ပေႃးၵိၼ်ငႃးလမ်ၼႆႉ ႁၢင်ႈလီဝႃႈ ၼိူဝ်ႉလိူတ်ႈၵေႃႈႁၢင်ႈလီ ၵႅမ်ႈၶွင်ႇသွင်ႁွင် သီႇသူပ်းၶွင်ႇသွင်ႁွင် ၶူၼ်ႁူဝ်ၵေႃႈလမ်လီ။ ပေႃးပဵၼ်ၵူၼ်းယိင်းၼႆႉၼႃႇ ၶူၼ်ႁူဝ်လႅင် ၶူၼ်ႁူဝ်ဝၢင် ၶူၼ်ႁူဝ်ငေႃး ၶူၼ်ႁူဝ်တႅၵ်ႇ ၸိူဝ်းၼႆႉႁၢႆမူတ်းဢႃႈ။ ပေႃးၵိၼ်ငႃးလမ်တႄႉ ဢလူဝ်ႇ ၶူၼ်ႁူဝ်ၼႆႉ ၼၵ်းတုၵ်းၵုၵ်း ႁၢင်ႈလီၼႃႇ သဵၼ်ႈယႂ်ႇသဵၼ်ႈလူင် ၶူၼ်ႁူဝ်ႁူင်ႈၵေႃႈ ဢမ်ႇႁူင်ႈဢဝ်ဝႃႈၼႃႇ။ လႆႈ 1 ၸူဝ်ႈမူင်း တေမိူဝ်းၵႆႈဢဝ်ၶႃႈ ဢဝ်ၶႃႈ ၵႃႈၼႆႉၵၼ်ၼႃႇ ထူပ်းၵၼ်ထႅင်ႈမိူဝ်ႈၽုၵ်ႈၵႂႃႇ။ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ၽူႈထွမ်ႇပီႈၼွင်ႉၶဝ်ၵူႈၵေႃႉ ႁႂ်ႈလႆႈပဵၼ်ၵူၼ်းၵုသူဝ်ႇလီ ၵၢမ်ႇလီ လၢပ်ႈလီ ၸူဝ်ႈလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ၵၢၼ်ငၢၼ်းၵၢၼ်ငိုၼ်း ၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း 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 ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။